မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၶၢဝ်ႇငၢဝ်းတႆးႁဝ်းၶဝ်တင်းသဵင်ႈ။ ၶၢဝ်ႇမၢႆၶၢဝ်ႇငၢဝ်းၽၢႆႇတႆးဝၼ်းၼႆႉ မီးၼင်ႇၼႆဢေႃႈ။ တၢင်းတႂ်ႈၼႆႉ တေမႃးတၢင်ႇထိုင်ၶိုၼ်းၼႄ ၶေႃႈပွင်ႇလႅင်းထိုင် ၶၢဝ်ႇငၢဝ်းတၢင်းပဵၼ်ၶူဝ်ႇဝိတ်ႉ-19 မၢႆလိၵ်ႈ 037 ၼၼ်ႉ တေလႆႈႁၼ်မီးမိူၼ်ၼင်ႇပႃႈတႂ်ႈၼႆႉၶႃႈဢေႃႈ။ ၶၢဝ်ႇငၢဝ်းတၢင်းပဵၼ်ၶူဝ်ႇဝိတ်ႉ-19 မၢႆ 037 ၽိုၼ်လိၵ်ႈၶေႃႈပွင်ႇလႅင်း ငဝ်းလၢႆးတၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ-19 ၼႂ်းမိူင်းဝႃႉ တွၼ်ႈလိၼ်ၶိုၵ်ႉတွၼ်းမၢႆ 2 မိူင်းႁူမ်ႈတုမ်မိူင်းမၢၼ်ႈ။ လိူၼ်ထူၼ်ႈ 2 ၼႂ်းဝၼ်းထီႉ 16 ဝၼ်း ယၢမ်းၵၢင်ၼႂ် 11 မူင်း တေႃႇလိူၼ်ထူၼ်ႈ 2 ၼႂ်းဝၼ်းထီႉ 23 ဝၼ်း ယၢမ်းၵၢင်ၼႂ် 11 မူင်း ၵူၼ်းၶဝ်ႈႁူမ်ႈၵူတ်ႇထတ်းၽႅတ်ႈ တီႈဝဵင်းပၢင်သၢင်း ႁူမ်ႈပွင်းမီး 83,920 ၵေႃႉ၊ ၵူၼ်းၶိုၼ်းမႄးၵူတ်ႇထတ်းထႅင်ႈမီး 21,739 ၵေႃႉ။ ၵူၼ်းၶဝ်ႈႁူမ်ႈၵူတ်ႇထတ်းတၢင်းပဵၼ် တီႈၼႂ်းၸႄႈတွၼ်ႈမိူင်းပွၵ်ႉ ႁူမ်ႈပွင်းတင်းမူတ်းမီး 164,413 ၵေႃႉ။ ၵူၼ်းၶဝ်ႈႁူမ်ႈၵူတ်ႇထတ်းတၢင်းပဵၼ် တီႈၼႂ်းၸႄႈဝဵင်းၼွင်တိူင် ႁူမ်ႈပွင်းတင်းမူတ်းမီး 34,503 ၵေႃႉ။ တီႈၼႂ်းၸႄႈတွၼ်ႈမိူင်းမၢဝ်ႇ ၵူၼ်းၶဝ်ႈႁူမ်ႈၵူတ်ႇထတ်း ႁူမ်ႈပွင်းတင်းမူတ်းမီး 50,850 ၵေႃႉ။ တီႈၼႂ်းၸႄႈတွၼ်ႈမိူင်းလိူၼ်း ၵူၼ်းၶဝ်ႈႁူမ်ႈၵူတ်ႇထတ်းမီး 958 ၵေႃႉ။ တင်းမူတ်းႁူမ်ႈပွင်း ၵူၼ်းဢၼ်လႆႈၶဝ်ႈၵူတ်ႇထတ်းမီး 36,241 ၵေႃႉ။ တီႈၼႂ်းမိူင်းဝႃႉပတ်းပိုၼ်ႉ ႁူမ်ႈပွင်းၵူၼ်းၶဝ်ႈႁူမ်ႈၵူတ်ႇထတ်းတင်းမူတ်းမီး 369,927 ၵေႃႉ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် တီႈၼႂ်းၸႄႈဝဵင်းပၢင်သၢင်း တင်းမူတ်းမီး 36 ၵေႃႉ။ တီႈၼႂ်းၸႄႈတွၼ်ႈမိူင်းပွၵ်ႉ တင်းမူတ်းမီး 268 ၵေႃႉ။ တီႈၼႂ်းၸႄႈတွၼ်ႈမိူင်းလိူၼ်း တင်းမူတ်းမီး 12 ၵေႃႉ။ ႁူမ်ႈပွင်းၵူၼ်းတိတ်းၸပ်းတၢင်းပဵၼ် တင်းမူတ်းမီး 316 ၵေႃႉ။ ဢၼ်လူႉသဵင်ႈတၢႆဢမ်ႇမီး။ ၵူၼ်းတိတ်းၸပ်းတၢင်းပဵၼ် 313 ၵေႃႉၼႆႉ လႆႈပွၵ်ႈၶိုၼ်းႁိူၼ်းယဝ်ႉ။ ၵိုတ်းၵႅၼ်ႇၵူၼ်းသၢမ်ၵေႃႉ ဢၼ်တိုၵ်ႉယူတ်းယႃဝႆႉတီႈၼႂ်းႁူင်းယႃ။ လိူၼ်ထူၼ်ႈ 2 ၼႂ်းဝၼ်းထီႉ 20 ဝၼ်း တီႈၼႂ်းၸႄႈတွၼ်ႈမိူင်းလိူၼ်း ၵူၼ်းတိတ်းၸပ်းတၢင်းပဵၼ် ဢၼ်လႆႈလူင်းႁူင်းယႃမီးၼိုင်ႈၵေႃႉ။ ႁူမ်ႈပွင်းၵူၼ်းလႆႈလူင်းႁူင်းယႃ တီႈၼႂ်းၸႄႈတွၼ်ႈမိူင်းလိူၼ်း မီး 12 ၵေႃႉ။ တီႈၼႂ်းၸႄႈတွၼ်ႈမိူင်းလိူၼ်း ၵူၼ်းတိတ်းၸပ်းတၢင်းပဵၼ်ဢမ်ႇမီးယဝ်ႉ ယူတ်းႁၢႆၶႅၼ်းမူတ်းယဝ်ႉ ဝႃႈၼင်ႇၼႆ။ လိူၼ်ထူၼ်ႈ 2 ၼႂ်းဝၼ်းထီႉ 23 ဝၼ်း ၵူၼ်းတိတ်းၸပ်းတၢင်းပဵၼ် တီႈၼႂ်းၸႄႈတွၼ်ႈမိူင်းပွၵ်ႉ ၵူၼ်းလႆႈလူင်းႁူင်းယႃၵူၼ်းမႂ်ႇသီႇၵေႃႉ။ ႁူမ်ႈပွင်းၵူၼ်းလႆႈလူင်းႁူင်းယႃတင်းမူတ်းမီး 265 ၵေႃႉ။ ယၢမ်းလဵဝ် တိုၵ်ႉၵိုတ်းယူႇသၢမ်ၵေႃႉသေ တိုၵ်ႉယူတ်းယႃဝႆႉယူႇ။ ၶေႃႈၽိုၼ်လိၵ်ႈဢၼ်ၼႆႉ မႃးတီႈၸုမ်းႁွင်ႈၵၢၼ်ပၢႆးယူႇလီ ၽၢႆႇႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ-19 ၼႂ်းဝၼ်းထီႉ 23 ဝၼ်း လိူၼ်ထူၼ်ႈ 2 ပီ 2021 ၶု။ လိူၼ်ထူၼ်ႈ 2 ၼႂ်းဝၼ်းထီႉ 22 ဝၢႆးဝၼ်း 4 မူင်း ၸတ်းႁဵတ်းပၢင်ယုၵ်ႉယွင်ႈ ၸုမ်းၶူးမေႃယႃ လႄႈ ၵေႃႉသိုၵ်းႁၢၼ်ၶဝ်တင်းလၢႆ ၼႂ်းၶၢဝ်းတၢင်း 2 လိူၼ် ဢၼ်လႆႈဢဝ်ပုၼ်ႈၽွၼ်းၼႃႈၵၢၼ်သေ ႁႄႉၵင်ႈတၢင်းပဵၼ်မႃးၼၼ်ႉ တေလႆႈႁၼ်မီးမိူၼ်ၼင်ႇပႃႈတႂ်ႈၼႆႉၶႃႈဢေႃႈ။ ၵႅမ်ႁူဝ်ပဝ်ႈၽူႈၼမ်းၼႂ်း တီႈၼႂ်းငဝ်ႈငုၼ်းပႃႇတီႇၶွတ်ႇလိူတ်ႈၽွမ်ႉႁူမ်ႈ ၵႅမ်ႁူဝ်ပဝ်ႈသျွမ်းမိၼ်းလႅင်။ ၵႅမ်ႁူဝ်ပဝ်ႈၽူႈၼမ်းၼႂ်း တီႈၼႂ်းငဝ်ႈငုၼ်းပႃႇတီႇၶွတ်ႇလိူတ်ႈၽွမ်ႉႁူမ်ႈ ပဝ်ႇယူႇယီႇ မီးၶဝ်ၸဝ်ႈၸိူဝ်းၼႆႉလႄႈ ႁူမ်ႈပႃးတင်းၸုမ်းၽၢႆႇႁႄႉၵင်ႈတၢင်းပဵၼ် တီႈၼႂ်းငဝ်ႈငုၼ်း ႁူမ်ႈပႃးတင်းၸုမ်းၽၢႆႇႁႄႉၵင်ႈတၢင်းပဵၼ် တီႈၼႂ်းၸႄႈဝဵင်းပၢင်သၢင်း ပႃးတဵမ် လုၵ်ႈၼွင်ႉတပႄးတင်းလၢႆ ဢွၼ်ၵၼ်မႃးၶဝ်ႈႁူမ်ႈၸွမ်း ဝၼ်းတီႈၼႂ်းပၢင်ယုၵ်ႉယွင်ႈဝၼ်းမိူဝ်ႈၼႆႉ။ ယူႇတီႈၼႂ်းပၢင်ယုၵ်ႉယွင်ႈၼၼ်ႉသေ ၵႅမ်ႁူဝ်ပဝ်ႈလူင်သျွမ်းမိၼ်းလႅင်ၵေႃႈ တၢင်တူဝ်ႁူဝ်ပဝ်ႈလူင်ပဝ်ႇယူဝ်းသျၢင်ႇသေ လၢတ်ႈၶေႃႈၵႂၢမ်းၶွပ်ႈၸႂ်တၢင်ႇထိုင်ၼိူဝ် ၸိူဝ်းပဵၼ်ၵေႃႉသိုၵ်းႁၢၼ် ၸုမ်းၽၢႆႇႁႄႉၵင်ႈတၢင်းပဵၼ်ၶဝ်တင်းလၢႆလႄႈ ႁူမ်ႈပႃးတင်းၶူးမေႃယႃၶဝ်တင်းလၢႆ။ 今天是下面处置，在我们大家的共同努力下，我们佤邦的疫情防控工作取得了初步的成效，可以说是3、4年，一个是过年，一个是感谢医疗队来佤邦2个月，我们佤邦今天正式解封了。在这个大喜的日子里，我和包副总书记代表包有强主席，代表佤邦政府，向我们医疗队的全体同志表示衷心的感谢，向我们佤邦各族人民、各族各界表示衷心的感谢。现在我提议，请大家举杯，为大家的健康，为我们共同战胜疫情而努力。干杯！ လႆႈႁူႉဝႃႈ ၼႂ်းၶၢဝ်းတၢင်းႁႄႉၵင်ႈတၢင်းပဵၼ်မႃးၼႆႉ ၸုမ်းၽၢႆႇႁႄႉၵင်ႈတၢင်းပဵၼ်ၶဝ်တင်းလၢႆ ၵူႈၵေႃႉဢွၼ်ၵၼ်သႂ်ႇႁႅင်းသေ ၶတ်းၸႂ်မႃးၵူႈၵေႃႉလႄႈ လိူဝ်ၼၼ်ႉ ၸိူဝ်းပဵၼ်ၸုမ်းၶူးမေႃယႃ လိူဝ်ၼၼ်ႉ ယင်းယိၼ်းၶွပ်ႈၸႂ်တၢင်ႇထိုင်ပႃး ၸုမ်းၶူးမေႃယႃ ၽၢႆႇတၢင်းမိူင်းၶႄႇၶဝ် ဢၼ်လႆႈမႃးၵမ်ႉၸွႆႈထႅမ်သေ ယူတ်းယႃပၼ်ၵူၼ်းပဵၼ်ၶဝ်။ ယွၼ်ႉပိူဝ်ႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းတင်းလၢႆ ဢွၼ်ၵၼ်မေႃမီးၼမ်ႉၸႂ်မႅတ်ႉတႃႇ ႁၵ်ႉႁွမ်ၵၼ်လႄႈ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈတင်းလၢႆၵူႈၵေႃႉ ဢွၼ်ၵၼ်ယူႇတီႈပႃႈတႂ်ႈငဝ်ႈငုၼ်းပႃႇတီႇၶွတ်ႇလိူတ်ႈ ၽွမ်ႉႁူမ်ႈၵၼ်သေ ၸင်ႇတေဢွင်ႇပေႉၵႂႃႇ သိုၵ်းတၢင်းပဵၼ်ဢၼ်ၼႆႉယူႇ ဝႃႈၼင်ႇၼႆဢေႃႈ။ ၼႆႉပဵၼ်ၶၢဝ်ႇငၢဝ်းၼႂ်းႁွင်ႈပွႆႇသဵင်မိူင်းဝႃႉႁဝ်း မီးၼင်ႇၼႆဢေႃႈ။ ႁဵတ်းၸွမ်းၶေႃႈသင်ႇ ၸုမ်းၽၢႆႇႁႄႉၵင်ႈတၢင်းပဵၼ်ငဝ်ႈငုၼ်းၶဝ် မၵ်းမၼ်ႈလူင်းမႃးပၼ်ၼၼ်ႉသေ ၼႂ်းလိူၼ်ထူၼ်ႈ 2 ၼႂ်းဝၼ်းထီႉ 22 ၵၢင်ဝၼ်း မွၵ်ႈ 12 မူင်းတဵမ်ၼၼ်ႉ ၵဵတ်ႉပၢင်ႁႆး တၢင်းၵႂႃႇမိူင်းပွၵ်ႈၵေႃႈ ၶိုၼ်းပိုတ်ႇပၼ်မိူၼ်ၵဝ်ႇၶိုၼ်း ဝႃႈၼင်ႇၼႆၼၼ်ႉ တေလႆႈႁၼ်မီးမိူၼ်ၼင်ႇပႃႈတႂ်ႈၼႆႉၶႃႈဢေႃႈ။ မိူဝ်ႈၸမ်တေပိုတ်ႇပၼ်ၵဵတ်ႉၼၼ်ႉ ႁဵတ်းၵႂႃႇၸွမ်းၼင်ႇ ၶေႃႈသင်ႇၸုမ်းၽၢႆႇႁႄႉၵင်ႈတၢင်းပဵၼ်ငဝ်ႈငုၼ်းၶဝ် ၸတ်းပၼ်လူင်းမႃးၼၼ်ႉသေ ၵေႃႉပဵၼ်ႁူဝ်ၼႃႈၸုမ်းၽူႈဢဝ်ပုၼ်ႈၽွၼ်း ၽၢႆႇႁူမ်ႇလူမ်ႈ တီႈၼႂ်းငဝ်ႈငုၼ်း ပဝ်ႇဢၢႆႇလိူဝ်ႇ ၵႅမ်ၽူႈၵွၼ်းႁွင်ႈၵၢၼ် ၽၢႆႇၵဵတ်ႉသဵၼ်ႈသၢႆတၢင်း တီႈၼႂ်းႁွင်ႈၵၢၼ်ငိုၼ်းတွင်း ဝေႇသမ်ႇရိူဝ်ႇ ပဝ်ႇဢၢႆႇရုင်ႇ မီးၶဝ်ၸဝ်ႈၸိူဝ်းၼႆႉလႄႈ ႁူမ်ႈပႃးတင်းၵူၼ်းဢဝ်ပုၼ်ႈၽွၼ်းၼႃႈၵၢၼ် တီႈၵဵတ်ႉသဵၼ်ႈသၢႆတၢင်းတင်းလၢႆ ဢွၼ်ၵၼ်မႃးႁူတ်းသိတ်းၼမ်ႉယႃႈၶႃႈမူင်ႈမႅင်း တီႈၸွမ်းၵဵတ်ႉလႄႈ လိူဝ်ၼၼ်ႉ ယင်းၶိုၼ်းတႅၵ်ႈတူၺ်းလူမ်းၼၢဝ်ၵူၼ်းၵႂႃႇမႃး။ ဝၼ်းၼၼ်ႉ ၵၢင်ဝၼ်းၵေႃႈ ၽူႈဢဝ်ၶၢဝ်ႇႁဝ်းလႆႈႁၼ် ၵူၼ်းၵႂႃႇမႃး တီႈႁိမ်းႁူဝ်ၶူဝ်သဵဝ်ႇၸိူဝ်းၼၼ်ႉၵေႃႈ ယင်းႁူတ်းသိတ်းပၼ်ၼမ်ႉယႃႈသိတ်းမူင်ႈမႅင်းလႄႈ ယင်းၵုတ်ႇထတ်းတူၺ်းလူမ်းၼၢဝ်ၵူၼ်းၵႂႃႇမႃး ဝႃႈၼင်ႇၼႆ။ ႁူဝ်ၼႃႈၸုမ်းၽူႈဢဝ်ၽၢႆႇႁူမ်ႇလူမ်ႈ တီႈၼႂ်းငဝ်ႈငုၼ်း ပဝ်ႇဢၢႆႇလိူဝ်ႇ ၵႅမ်ၽူႈၵွၼ်းၽၢႆႇၵဵတ်ႉသဵၼ်ႈသၢႆတၢင်း တီႈၼႂ်းႁွင်ႈၵၢၼ်ငိုၼ်းတွင်း ပဝ်ႇသမ်ႇရိူဝ်ႇ ၶဝ်ၸဝ်ႈၵေႃႈ ယင်းၶိုၼ်းလၢတ်ႈဝႃႈ ဢၼ်ႁဝ်းၶႃႈပိုတ်ႇပၼ်သဵၼ်ႈသၢႆတၢင်းၼႆႉၵေႃႈ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢၼ်တေၵႂႃႇမႃးငၢႆႈလူမ်ၸႂ်သေ ႁဵတ်းၼႃႈၵၢၼ်ၽႂ်မၼ်းလႄႈ လိူဝ်ၼၼ်ႉ ႁဝ်းၶႃႈပိုတ်ႇပၼ်သဵၼ်ႈသၢႆတၢင်းယဝ်ႉၼႆသေတႃႉ လွင်ႈတၢင်းၽၢႆႇႁႄႉၵင်ႈတၢင်းပဵၼ်ၼႆႉ ႁဝ်းၶႃႈတိုၼ်းတေဢမ်ႇလႆႈဝႆႉလွင်ႈမဝ်မၢင်။ လိူဝ်ၼၼ်ႉ ၶဝ်ၸဝ်ႈယင်းၶိုၼ်းလၢတ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတင်းလၢႆၶဝ် ဢွၵ်ႇၵႂႃႇတၢင်းၼွၵ်ႈ ႁႂ်ႈပႃးပၼ် ၽႃႈတူမ်းသူပ်းလႄႈသင် ၵႆႉသုၵ်ႈပၼ်မိုဝ်း ယႃႇပေပႂ်ႉၵႂႃႇတီႈၵူၼ်းၸုၵူၼ်းတုမ်။ တူဝ်ၸဝ်ႈၵဝ်ႇၵေႃႈ လူဝ်ႇမေႃလုမ်းလႃးပၼ်တူဝ်ၸဝ်ႈၵဝ်ႇ ဝႃႈၼင်ႇၼႆဢေႃႈ။ ၼႆႉပဵၼ်ၶၢဝ်ႇငၢဝ်းၼႂ်းႁွင်ႈၵၢၼ်သဵင်မိူင်းဝႃႉႁဝ်း မီးၼင်ႇၼႆဢေႃႈ။ ၶၢဝ်ႇငၢဝ်းမိူင်းဝႃႉၽၢႆႇတႆး သုတ်းယဝ်ႉၵႂႃႇတီႈၼႆႈယဝ်ႉဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈသူင်သဵင် ႁပ်ႉထွမ်ႇၶၢဝ်ႇငၢဝ်းတႆးၶဝ်။